ၽႂ်မီးငိုၼ်းပဵၼ်ၸဝ်ႈ ၽႂ်မီးၶဝ်ႈပဵၼ်ၶုၼ် ၼင်ႇၵႂၢမ်းၵပ်းထုၵ်ႇၵူၼ်းထဝ်ႈတႆးႁဝ်းမီးဝႆႉၼင်ႇၼႆလႄႈ ၵူၼ်းတႆးႁဝ်းၵမ်ႈၼမ် ဢၼ်မႃးတူၵ်းယူႇမိူင်းပိူၼ်ႈၼႆႉ ၵူၺ်းသူၼ်ၸႂ်ႁဵတ်းၵၢၼ်ၵဵပ်းငိုၼ်းလွင်ႈလဵဝ် ဢမ်ႇသူႈသူၼ်ၸႂ်ၼိူဝ်လွင်ႈယူႇလွင်ႈသဝ်း ပၢႆးယူႇလီလႄႈ ပိုၼ်ႉႁူႉတၢင်းမေႃတႃႇၸဝ်ႈၵဝ်ႇ။ ယွၼ်ႉသၢႆငၢႆၸိူဝ်းၼႆႉသေ မုၵ်ႉၸုမ်းႁူမ်ႈတုမ်ႁႅင်းၵၢၼ်ယၢၼ်မိူင်း WSF လႄႈ ၸုမ်းၵဝ်ႉငဝ်ႈသုၼ်ႇလႆႈသုၼ်ႇပဵၼ်ၵူၼ်းလႄႈ လွင်ႈၽိုၼ်ႉၽူႇမုၼ်းလႅင်း XRTF ၶဝ် ၸင်ႇၸတ်းပၢင်ဢုပ်ႇဢူဝ်း ႁူဝ်ၶေႃႈ ႁူမ်ႈၵၼ်ၵႄႈပၼ်ႁႃႁႅင်းၵၢၼ်ယၢၼ်မိူင်း ပၵၼ်သင်ၶူမ်း လွင်ႈၶၢႆႉၼၢႆးၸၢင်ႈလႄႈ ငိုၼ်းၵွင်ၵၢင် တႃႇသူင်ႇႁႅင်းၵၢၼ်ယၢၼ်မိူင်းပွၵ်ႈၶိုၼ်း။ ပၢင်ဢုပ်ႇဢူဝ်း ၸတ်းၶိုၼ်ႈတီႈၵဵင်းမႂ်ႇ မိူဝ်ႈဝၼ်းထီႉ 28 လိူၼ်ဢွၵ်ႇထူဝ်ႇပႃႇ 2011။ ပၢင်သွၼ်ၼႆႉၵေႃႈ ယိူင်းဢၢၼ်းၶွင်မၼ်းတႄႉ ၼင်ႇႁိုဝ်တေလူတ်းယွမ်းလွင်ႈပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ်ၵူၼ်း ၼိူဝ်ႁႅင်းၵၢၼ် ၼင်ႇႁိုဝ်လွင်ႈ သုၼ်ႇလႆႈသုၼ်ႇပဵၼ်ၵူၼ်းၼၼ်ႉ ႁႅင်းၵၢၼ်ၶဝ်တေမီးၽဵင်ႇပဵင်းၸိူင်ႉၼင်ႇပိူၼ်ႈ။ ၵွပ်ႈသင်လႄႈ ႁဝ်းလႆႈၸတ်းၼႆႉလႃႇၼႆ ႁဝ်းၶႂ်ႈႁႅင်းၵၢၼ်ၼႆႉ ဢွၵ်ႇမႃးလၢတ်ႈၼႄပၼ်ႁႃ လွင်ႈတၢင်းယၢပ်ႇၽိုတ်ႇ လွင်ႈတၢင်းၶၢၼ်ၸႂ် ဢၼ်ၶဝ်လႆႈႁူပ်ႉ လႆႈထူပ်း လႆႈၺႃးယူႇၼၼ်ႉ ႁႂ်ႈဢွၵ်ႇမႃးလၢတ်ႈၼႄ။ ယဝ်ႉၵေႃႈ ႁဝ်းတေဢဝ်တၢင်းႁၼ်ထိုင်ဢဝ်လွင်ႈၼႆႉ တၢင်ႇယွၼ်းၵႂႃႇတီႈၸဝ်ႈၼႃႈတီႈၽၢႆႇထႆးၶဝ် မိူၼ်ၸိူင်ႉၼင်ႇ ၵြသူင်းရႅင်းငၢၼ်း ဢၼ်တီႈၵဵဝ်ႇၶွင်ႈ ဢၼ်တူၺ်းလွမ်ႁႅင်းၵၢၼ်ၼၼ်ႉ ဢဝ်ပၼ်ႁႃၶွင်ႁႅင်းၵၢၼ်ၼႆႉ မႃးၵႄႈၶႆ ၼင်ႇႁိုဝ်လွင်ႈ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း ၼိူဝ်ႁႅင်းၵၢၼ်ၼၼ်ႉ လူတ်းယွမ်းလူင်းမႃး ယဝ်ႉၵေႃႈ ႁႂ်ႈႁႅင်းၵၢၼ်ၶဝ်လႆႈႁပ်ႉသုၼ်ႇလႆႈသုၼ်ႇပဵၼ်ၵူၼ်း ၸွမ်းၼင်ႇမၢႆမီႈၶဝ်ၼၼ်ႉ။ ၼႂ်းပၢင်ဢုပ်ႇဢူဝ်း တေမီးၸဝ်ႈၼႃႈတီႈၽၢႆႇထႆး ဢၼ်ဢဝ်ပုၼ်ႈၽွၼ်းလွင်ႈႁူဝ်ၶေႃႈလႂ်ႁူဝ်ၶေႃႈၼၼ်ႉၵမ်းသိုဝ်ႈ မႃးသပ်းလႅင်းၼႄ ပီႈၼွင်ႉႁႅင်းၵၢၼ် ဢၼ်မႃးၶိုၼ်ႈႁွတ်ႈ ႁႂ်ႈပေႃးပွင်ႇၸႂ်ၼိူဝ်လွင်ႈမၢႆမီႈ ဢၼ်ၵဵဝ်ႇလွင်ႈႁႅင်းၵၢၼ်ယၢၼ်မိူင်း ၼင်ႇလူင်ပွင်ၸိုင်ႈထႆးၶဝ် တူၵ်းလူင်းၵၼ်ဝႆႉမႂ်ႇမႂ်ႇ ႁႂ်ႈပီႈၼွင်ႉႁႅင်းၵၢၼ် ပေႃးလႆႈႁူႉထိုင်သုၼ်ႇလႆႈတူဝ်ၵဝ်ႇလႄႈ မေႃၸွႆႈတူဝ်ၵဝ်ႇ ၽွင်းထုၵ်ႇပူၼ်ႉပႅၼ်သုၼ်ႇလႆႈ ၽွင်းႁဵတ်းၵၢၼ်လႄႈသင် မီးပၼ်ႁႃၶၢႆႉၼၢႆးၸၢင်ႈလႄႈသင် တေၸၢင်ႈၵႄႈလႆႈလႄႈ ၸွႆႈထႅမ်ပႃးၵူၼ်းႁိမ်းႁွမ်း။ ၶႂ်ႈႁႂ်ႈဝူၼ်ႉသွၼ်ႇထိုင်ၼမ်ႉၼၵ်းမၼ်းဢိတ်းၼိုင်ႈၶႃႈၼေႃႈ။ လွင်ႈမိူၼ်ၸိူင်ႉၼင်ႇ မၢင်မဵဝ်း လွင်ႈသုၼ်ႇလႆႈသုၼ်ႇပဵၼ်ၶွင်ၸဝ်ႈၵဝ်ႇႁႃႉ ဢမ်ႇၼၼ်ၵေႃႈ လွင်ႈမဵဝ်းဢၼ်တီႈၸမ်တူဝ်ႁဝ်းၼၼ်ႉၶႃႈၼေႃႈ ၵေႃႈၶႂ်ႈႁႂ်ႈသႂ်ႇၸႂ်ပႃးဢိတ်းၼိုင်ႈ။ ဢမ်ႇၸႂ်ႈဝႃႈ မၢင်မဵဝ်း ပီႈၼွင်ႉႁႅင်းၵၢၼ်ႁဝ်းၼႆႉ မၢင်ၵေႃႉၵေႃႈ ၶဝ်ၵေႃႈမၢင် ပိူၼ်ႈမႃးပႂ်ႉမွၵ်ႇလၢတ်ႈႁႂ်ႈၼၼ်ႉၶႃႈၼေႃႈ။ ၵူၺ်းၵႃႈ ဢၼ်ၼႆႉႁဝ်းဝႃႈ သင်ၸိူဝ်ႉဝႃႈ ႁဝ်းဝႆႉၼမ်ႉၼၵ်းၼိူဝ်မၼ်းႁေလႄႈ ႁဝ်းသႂ်ႇၸႂ်ၼႂ်းလွင်ႈသုၼ်ႇတူဝ်ၶွင်ႁဝ်းၼႆၵေႃႈ မၼ်းၵေႃႈ တေငၢႆႈၸႂ်လူမ်ၸႂ်မႃးဢိတ်းၼိုင်ႈၼၼ်ႉၶႃႈၼေႃႈ။ မၼ်းၵေႃႈတေပဵၼ်ၽွၼ်းလီတႃႇတူဝ်ႁဝ်းဢိူဝ်ႈၵွၼ်ႇ ဢမ်ႇၸႂ်ႈတႃႇၽႂ်ဢိူဝ်ႈၼၼ်ႉၼေႃႈ။ ၶေႃႈမုၼ်းဢၼ်ပဵၼ်ၶၢဝ်ႇလီတႃႇပီႈၼွင်ႉႁႅင်းၵၢၼ် ပွၵ်ႈၵမ်းၼႆႉတႄႉ မိူၼ်ၼင်ႇလွင်ႈၵၢၼ်ၸႂ်ႉလူတ်ႉၶိူင်ႈ ယၢမ်းလဵဝ် ပေႃးဢမ်ႇမီးဝႂ်ၶပ်းၶီႇၸိုင် တေလႆႈသဵင်ႈ 200 ဝၢတ်ႇ၊ ပေႃးဢမ်ႇသႂ်ႇမၢၵ်ႇဢူဝ်ႇလွတ်ႈၽေးၸိုင် သဵင်ႈ 500 ဝၢတ်ႇ၊ ပေႃးဢမ်ႇၸႂ်ႈၸဝ်ႈလူတ်ႉၶိူင်ႈၸိုင် ဢမ်ႇလူဝ်ႇသဵင်ႈသေဝၢတ်ႇ။ ထႅင်ႈလွင်ႈၼိုင်ႈ သုၼ်ႇလႆႈၵႃႈႁႅင်းတီႈတၢမ်ႇသုတ်း သမ်ႉၼႂ်းၵဵင်းမႂ်ႇ 180 ဝၢတ်ႇ၊ မႄႈႁွင်ႈသွၼ် 163 ဝၢတ်ႇ၊ ၵဵင်းႁၢႆး 166 ဝၢတ်ႇ၊ လမ်းပုၼ်း 169 ဝၢတ်ႇ၊ လမ်းပၢင်း 165 ဝၢတ်ႇ။ သင်ပီႈၼွင်ႉႁဝ်းၶဝ် ဢမ်ႇလႆႈၸွမ်းၼင်ႇဢၼ်လၢတ်ႈဝႆႉၼႆႉၸိုင် တုၵ်းယွၼ်းသုၼ်ႇလႆႈတူဝ်ၵဝ်ႇလႆႈတီႈၼၢႆးၸၢင်ႈတူဝ်ၵဝ်ႇ။ သင်မီးလွင်ႈယၢပ်ႇၽိုတ်ႇၼႆၸိုင် ၵပ်းသိုပ်ႇလႆႈတီႈၸုမ်း ဢၼ်ႁဵတ်းၵၢၼ်တူင်ႉၼိုင်ၵဵဝ်ႇလူၺ်ႈလွင်ႈႁႅင်းၵၢၼ်ယၢၼ်မိူင်းလႆႈယူႇ။ ႁႅင်းၵၢၼ်တီႈဢၼ်မီးၶိုၼ်ႈထပဵၼ်း ทร 38 ၶႃႈၼေႃႈ လႄႈၵေႃႈ ၸွတ်ႇထပဵၼ်း။